မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တေလၢတ်ႈလွင်ႈႁဵတ်းလႆႈၵူႈမဵဝ်း။ မိူဝ်ႈၼႆႉ တေလၢတ်ႈလွင်ႈႁဵတ်းလႆႈၵူႈမဵဝ်း။ ႁူဝ်ၶေႃႈ ဢၼ်ၶႃႈတေလၢတ်ႈမိူဝ်ႈၼႆႉ ပဵၼ်ၵႂၢမ်းတွပ်ႇ ဢၼ်ဝႃႈ ႁဵတ်းလႆႈၵူႈမဵဝ်းၼၼ်ႉၶႃႈ။ ႁဵတ်းလႆႈၵူႈမဵဝ်းၶႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၸဝ်ႈဢွင်ႇမၢၼ်။ ဢၼ်ၼႆႉ ပိူၼ်ႈႁွင်ႉ ၸဝ်ႈဢွင်ႇမၢၼ် ၸဝ်ႈဢွင်ႇမၢၼ် เทพแห่งความสำเร็จ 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 ဢွင်ႇမႅင်ႇၵူႈမဵဝ်းၼႆၶႃႈ။ ဢွင်ႇမႅင်ႇၵူႈမဵဝ်း ဢွင်ႇမႅင်ႇၵူႈမဵဝ်းၶႃႈ။ ၸဝ်ႈဢွင်ႇမႅင်ႇၵူႈမဵဝ်းၶႃႈ။ ႁႄႇလူဝ်ႇ။ ၸွင်ႇမီးဝႆႉႁႃႉ မွၵ်ႇမူဝ် 11 ၶု မိူဝ်ႈဝႃးၼၼ်ႉ။ ဢိူဝ်ႈ သင်ႇ မီးၵေႃႈ သင်ႇဢဝ်ၵမ်း ၶဝ်မႃးသူင်ႇဢဝ်ဢႃႈ။ ဢဝ်လႂ်ဢၼ်။ ဢေႃႈ ဢဝ်ဢၼ် ဢဝ်မဵဝ်းလဵဝ် သဵင်ၼႆႉ မၼ်းမီးသဵင်လၢႆလၢႆၼႃႇ။ ဢိူဝ်ႈ ၵမ်း ထူဝ်းၵႂႃႇတီႈပႃႈႁွမ်မႂ်း။ တွင်း ဢိူဝ်ႈ ပႃႈႁွမ်သင်ႇ ဢၼ်ပဵၼ်တႆးၵေႃႉမၼ်းၼႃႇ။ ဢၼ်ၼႆႉပဵၼ် เทพแห่งความสำเร็จ เทพแห่งความสำเร็จ ပဵၼ်ၸဝ်ႈဢွင်ႇမၢၼ် ပဵၼ်ၸဝ်ႈဢွင်ႇမၢၼ်။ ပႂ်ႉထွမ်ႇတူၺ်း လုင်းသြႃႇတေလၢတ်ႈၼႃႇ။ မိူဝ်ႈၼႆႉ တေလၢတ်ႈလွင်ႈဝႃႈ ႁဵတ်းလႆႈၵူႈမဵဝ်း။ မီးၵူၼ်းမၢင်ၵေႃႉ ၵႆႉလၢတ်ႈၵႂၢမ်းဝႃႈ မၼ်းဢမ်ႇၸၢင်ႈႁဵတ်းႁိုဝ်။ မီးၵူၼ်းမၢင်ၵေႃႉ မၢင်ၵေႃႉၵူၺ်းၼႃႇ ၵႆႉလၢတ်ႈဝႃႈ မၼ်းဢမ်ႇၸၢင်ႈႁဵတ်းႁိုဝ်ၼႆဝႃႈ။ ၸၢင်ႈႁဵတ်းၵူႈမဵဝ်းဢႃႈ ၸၢင်ႈႁဵတ်းၵူႈမဵဝ်း။ ႁဝ်းတေႁဵတ်း ႁႂ်ႈဢမ်ႇႁဵတ်း။ ပေႃးႁဝ်းဢမ်ႇႁဵတ်း မၼ်းဢမ်ႇလႆႈလႃႈ။ ႁဝ်းလူဝ်ႇႁဵတ်းဢႃႈ။ ပိူၼ်ႈႁဵတ်းပိူၼ်ႈလႆႈ ႁဝ်းႁဵတ်းႁဝ်းလႆႈ။ ႁဵတ်းလႆႈၵူႈၵေႃႉ ႁဵတ်းလႆႈၵူႈမဵဝ်း။ လုင်းသြႃႇတေလၢတ်ႈၼႄ လုၵ်ႈလုင်းႁဵင်ၼႃႇ။ လုင်းသြႃႇတေလၢတ်ႈၼႄ လုၵ်ႈလုင်းႁဵင် လုင်းႁဵင်သီႇပေႃႉ ဢၼ်တၢႆၵႂႃႇၼၼ်ႉ ၼၼ်ႉ လုင်းသြႃႇတေလၢတ်ႈၼႄ။ ယဝ်ႉၵေႃႈ မုၼ်ၸဝ်ႈပွတ်းႁွင်ႇ ဢၼ်ထုၵ်ႇၵူၼ်းႁၢႆႉယိုဝ်းတၢႆၼၼ်ႉ ပေႃႈမုၼ်ၸဝ်ႈ မႄႈမုၼ်ၸဝ်ႈ ပီႈၼွင်ႉမုၼ်ၸဝ်ႈ ပီႈၼွင်ႉမုၼ်ၸဝ်ႈ တပႄးမုၼ်ၸဝ်ႈ ၵေႃႉႁၵ်ႉမုၼ်ၸဝ်ႈ တႆးၵေႃႉႁၵ်ႉၶဝ်ၸိူဝ်းၼၼ်ႉ ပေႃးၽႂ်ၶႂ်ႈတွပ်ႇတႅၼ်း ပေႃးၽႂ်ၶႂ်ႈတွပ်ႇတႅၼ်း လုင်းသြႃႇတေလၢတ်ႈၼႄ လၢႆးတွပ်ႇတႅၼ်းမၼ်း။ ၵူၺ်းၵႃႈ သူၸဝ်ႈတေလႆႈသိုဝ်ႉ သိုဝ်ႉတီႈလႂ်ၵေႃႈလႆႈ သိုဝ်ႉတီႈလႂ်ၵေႃႈလႆႈ တေလႆႈသိုဝ်ႉ ၸဝ်ႈၼႆႉ ၼိုင်ႈသူႇ ပေႃးသိုဝ်ႉယဝ်ႉ မိုဝ်းၶွၼ်ၼႆႉ ႁႂ်ႈယိပ်းဝႆႉၽၢႆႇ မိုဝ်းၶွၼ်ၼိုင်ႈ ႁႂ်ႈယိပ်းဝႆႉၸိူင်ႉၼႆ တႃႇၶွၼ်ၼိုင်ႈ ႁႂ်ႈယၢတ်ႇၼမ်ႉပၼ်ၼႃႇ ၶွၼ်ၼိုင်ႈ ယိပ်းဝႆႉ ၸဝ်ႈမျၢတ်ႈ ၸဝ်ႈၼႆႉ ထႅင်ႈၽၢႆႇၼိုင်ႈ ႁႂ်ႈယၢတ်ႇၼမ်ႉပၼ်ၼႃႇ ထႅင်ႈၽၢႆႇၼိုင်ႈ ယၢတ်ႇၼမ်ႉ။ မိုဝ်းႁဝ်းမီးသွင်ၶွၼ် တႃႇၶွၼ်ၼိုင်ႈ ယိပ်းဝႆႉၸဝ်ႈႁူဝ်ၸၢင်ႉၼႆႉ ထႅင်ႈၶွၼ်ၼိုင်ႈ ႁႂ်ႈယၢတ်ႇၼမ်ႉ။ ဢၼ်ၼႆႉပဵၼ်သြႃႇႁဝ်းပၼ်ၼႃႇၼႆႉ သြႃႇႁဝ်းပၼ်မိူဝ်ႈၼႆႉ ၶႃႈၵေႃႈလၢတ်ႈမိူဝ်ႈၼႆႉၵမ်းလဵဝ်။ မၼ်းၸဝ်ႈၵေႃႈၶႂ်ႈလၢတ်ႈယူႇ တႄႇဝႃႈပဵၼ်ၵူၼ်းလူင် မၼ်းဢမ်ႇၶႂ်ႈဢွၵ်ႇၼႃႈဢွၵ်ႇတႃ လႄႈ မၼ်းပဵၼ်သြႃႇလူင်ဢႃႈ မၼ်းဢမ်ႇၶႂ်ႈဢွၵ်ႇၼႃႈဢွၵ်ႇတႃ မၼ်းၵေႃႈဝႃႈ လုင်းသြႃႇမိူင်းလီ လၢတ်ႈပၼ်ႁေလူး။ ပေႃးလုင်းသြႃႇမိူင်းလီလၢတ်ႈပၼ် ၵူၼ်းဢၼ်ဢဝ်တၢႆလုင်းႁဵင်ၼၼ်ႉ မၼ်းတေလႆႈတၢႆၵမ်းလဵဝ်။ ၵူၼ်းဢၼ်ဢဝ်တၢႆမုၼ်ၸဝ်ႈၼၼ်ႉ မၼ်းတေလႆႈတၢႆၶိုၼ်းၵမ်းလဵဝ်။ ႁႂ်ႈၽီႁူႉၵူၼ်းႁူႉ ႁႂ်ႈၽီႁၼ်ၵူၼ်းႁၼ်ဝႃႈ ၽႂ်လႂ်ဢဝ်တၢႆ ႁႂ်ႈမၼ်းတၢႆၶိုၼ်းၵမ်းလဵဝ်ၼႃႇ။ ႁဵတ်းၸိူင်ႉၼႆၼႆဝႃႈ။ ၶူးၼႆႉၼႃႇ ၶူးဢၼ်မႃးလၢတ်ႈၼႆႉ ၸိုဝ်ႈဝႃႈ ၶူးလူင် ၸဝ်ႈဝုၼ်ႇၼူၵ်ႉၽႃၶမ်းၼႃႇ။ ၶူးလူင် ၸဝ်ႈၶူးဝဵင်း ၸဝ်ႈဝုၼ်ႇၼူၵ်ႉၽႃၶမ်းၼႆဝႃႈၸိုဝ်ႈ။ ၶူးလူင် ၶူးဝဵင်း ၸဝ်ႈဝုၼ်ႇၼူၵ်ႉၽႃၶမ်းၼႆဝႃႈ။ ၸဝ်ႈဝုၼ်ႇၼူၵ်ႉၽႃၶမ်း တူဝ်ပဵၼ်မၢၵ်ႇႁိၼ် ယူႇဝႆႉၼႂ်းၼမ်ႉပွၼ် တီႈၼိုင်ႈ။ ၵူၼ်းၵေႃႉလႂ် မီးၵုသူဝ်ႇ ထုၵ်ႇလႆႈႁၼ် ၵေႃႈလႆႈႁၼ်ယူႇ။ ၵူၼ်းၵေႃႉလႂ်လႄႈ ၵုသူဝ်ႇထိုင် ပႃႇရမီႇထိုင်ၵေႃႈ လႆႈႁွတ်ႈထိုင် ဝဵင်းၶူးလူင် ၸဝ်ႈဝုၼ်ႇၼူၵ်ႉၽႃၶမ်း တင်းၼမ်ယူႇ။ မၢင်ၵေႃႉၵေႃႈ ဢမ်ႇပႆႇႁူႉ ၵမ်ႈၽွင်ႈၵေႃႈ ၵႂႃႇႁွတ်ႈမႃးယဝ်ႉဝႃႈ။ ႁႂ်ႈႁဵတ်းၸိူင်ႉၼႆၶႃႈ။ လၢတ်ႈၼႄ လုၵ်ႈလုင်းႁဵင် သီႇပေႃႉ လႄႈ ၵေႃႉႁၵ်ႉလုင်းႁဵင်ၼၼ်ႉ ဢၼ်ပဵၼ်လုၵ်ႈပဵၼ်လၢၼ်ပိူၼ်ႈ ပဵၼ်တပႄးပိူၼ်ႈ ပဵၼ်တႆးၵေႃႉႁၵ်ႉပိူၼ်ႈ။ ၵူၼ်းႁဝ်းၼႆႉ မီးဢႃႈ တႆးၵေႃႉၽႂ်တႆးၵေႃႉမၼ်း မီးတပႄးတပၢၼ်းဢၼ်ႁၵ်ႉ မီးတႆးၵေႃႉႁူမ်ႈႁၵ်ႉ တႆးၵေႃႉႁူမ်ႈႁၵ်ႉ ဢမ်ႇၼၼ်ၵေႃႈ မီးပီႈၼွင်ႉႁၵ်ႉၼႆ မၼ်းတေမီးၼႃႇ။ ၵေႃႉႁၵ်ႉၽႂ်ၵေႃႉႁၵ်ႉမၼ်းၼႃႇ။ တႆးၵေႃႉႁၵ်ႉၵၼ် ဢၼ်ဝႃႈၼၼ်ႉၵေႃႈမီး၊ သြႃႇတပႄးႁၵ်ႉၵၼ် ဢၼ်ဝႃႈၼၼ်ႉၵေႃႈမီး၊ ၵူၼ်းႁၵ်ႉၵၼ် ဢၼ်ဝႃႈၼၼ်ႉ မၼ်းတေမီးၼႃႇ။ ဢၼ်လုင်းသြႃႇလၢတ်ႈၵႂၢမ်းႁၵ်ႉၼႆႉ ဢမ်ႇၸႂ်ႈတၢင်းႁၵ်ႉလွင်ႈၽူႈယိင်းၽူႈၸၢႆးၼေႃႈ။ ယႃႇပေထွမ်ႇၽိတ်းၼႃႇ။ မၼ်းပဵၼ်ႁၵ်ႉ မိူၼ်ၸိူင်ႉဝႃႈ ၸဝ်ႈသၢင်ႇ တႆးၵေႃႉၵၼ်ၼႆႉ ပေႃးႁဵတ်းၵေႃႉၵၼ်ႁိုင်ႁိုင်ၼႆႉ ပိူၼ်ႈႁွင်ႉဝႃႈ တႆးၵေႃႉႁၵ်ႉၵၼ်။ မုၼ်ၸၢင်းၵေႃႈ ပေႃးႁဵတ်းၵေႃႉၵၼ်ႁိုင်ႁိုင် ပိူၼ်ႈႁွင်ႉဝႃႈ မုၼ်ၸၢင်းပၢင်ႇပၢင်ႇ တႆးၵေႃႉႁၵ်ႉၵၼ်။ မုၼ်ၸဝ်ႈပၢင်ႇပၢင်ႇ မုၼ်ၸဝ်ႈႁဵတ်းၵေႃႉၵၼ်ၵေႃႈ ႁိုင်ၵေႃႈႁၵ်ႉၵၼ်။ ၵူၼ်းၶိုၼ်ႈႁူင်းႁဵၼ်း တႆးၵေႃႉၵွင်ႉလႄႈၵေႃႉႁၵ်ႉၵၼ်ၵေႃႈ မိူၼ်ဝႃႈၵေႃႉႁၵ်ႉၵၼ်။ ႁၵ်ႉၸိူင်ႉၼႆၶႃႈၼႆႉ ပိူၼ်ႈႁွင်ႉႁၵ်ႉ တႆးၵေႃႉႁၵ်ႉ။ ပေႃးၵေႃႉလႂ်ပဵၼ်တႆးၵေႃႉႁၵ်ႉ ဢမ်ႇၼၼ်ၵေႃႈ ၼပ်ႉယမ်ၵၼ် ႁၵ်ႉၵၼ် ၶႂ်ႈတွပ်ႇတႅၼ်းပၼ် ၵေႃႉဢၼ်လႆႈတၢႆၵၼ်ၼၼ်ႉၼႃႇ မၼ်းမီးလၢႆးမၼ်းၼႃႇ။ ယႃႇပေလၢတ်ႈဝႃႈ မၼ်းၸၢင်ႈႁဵတ်းႁိုဝ် ဢၼ်ဝႃႈၼၼ်ႉ ယႃႇပေလၢတ်ႈလႃးလႃး။ မၼ်းတိုၼ်းၸၢင်ႈႁဵတ်း မၼ်းတိုၼ်းၸၢင်ႈႁဵတ်း မၼ်းတိုၼ်းမီးလၢႆးႁဵတ်းမၼ်းယူႇ။ တမ်ႉပႆႇႁဵတ်း သူ ၵႂၢမ်းသူသမ်ႉပေႃးလၢတ်ႈဝႃႈ ၸၢင်ႈႁဵတ်းႁိုဝ်ၶႃႈလူး ၼႆၼၼ်ႉၼႃႇ ယႃႇပေ ႁႅင်းလႄႈ ဢမ်ႇၸၢင်ႈႁဵတ်းဢႃႈ။ တိၼ်ၵေႃႈမီး မိုဝ်းၵေႃႈမီး သူပ်းၵေႃႈမီး ႁူ တႃ တိၼ် မိုဝ်းၵေႃႈမီး ဢွၵ်းဢေႃၵေႃႈမီး ၸၢင်ႈႁဵတ်းၵူႈမဵဝ်း။ သူတေႁဵတ်းႁႃႉ ဢမ်ႇႁဵတ်းၼႃႇ။ ဢဝ်ၵႂႃႇ။ ขนมพิเศษนะคะ ႁႃႉ ขนมค่ะ ขนมพิเศษ 1,000 บาท แล้วก็ค่าขนมค่ะ ယင်းၵေႃႈ ค่าเรียนพิเศษ แล้วก็ค่าขนมค่ะ ၵႂႃႇႁဵၼ်းၽိသဵတ်ႇၵႂႃႇဢိူဝ်ႈ။ 1,000 မိူဝ်ႈၼႆႉဝၼ်းထီႉၵႃႈဢိူဝ်ႈ။ ที่ 10 20 ဢိူဝ်ႈ ယင်းလိူၼ်ပႆႇသဵင်ႈၼေႃႈ။ သဵင်ႈယဝ်ႉ။ ၼႆႉၵႃႈႁဵၼ်းၽိသဵတ်ႇၼေႃႈ။ ဢၼ်ၼႆႉၵႃႈၶၼူမ်ၼေႃႈ။ လုင်းသြႃႇလၢတ်ႈၼႄလၢႆး ဢၼ်ဝႃႈ ႁဵတ်းလႆႈၵူႈမဵဝ်း ဢမ်ႇၸၢင်ႈႁဵတ်းႁိုဝ်ၼႆ ယႃႇပေလၢတ်ႈထႅင်ႈ၊ ၸၢင်ႈႁဵတ်းၵူႈမဵဝ်း။ တူဝ်ၸဝ်ႈၵဝ်ႇ တေႁဵတ်းႁႃႉဢမ်ႇႁဵတ်း ၼၼ်ႉၼႃႇ ပဵၼ်ၵူၼ်း။ မၼ်းၸၢင်ႈႁဵတ်းႁိုဝ် ဢၼ်ဝႃႈၼၼ်ႉ ယႃႇပေလၢတ်ႈ၊ မၼ်းၸၢင်ႈႁဵတ်း၊ မၼ်းတိုၼ်းၸၢင်ႈႁဵတ်း။ မီးတိၼ် မီးမိုဝ်းယူႇ မီးတူဝ်ၶိင်းယူႇ လၵ်ႉၶၼႃႇ 32 ပျေႉၸုင်ႇတဵမ်ထူၼ်ႈ ႁဵတ်းလႆႈတိၵ်းတိၵ်းဢႃႈ။ မၢင်ၵေႃႉ ပဵၼ်ၵူၼ်းၶႃပုတ်း ၵေႃႈႁဵတ်းလႆႈ၊ ၶႃပုတ်းၵူၺ်းလူး၊ ၵေႃႈႁူဝ်မၼ်းပုတ်းလူး၊ ၶေႃးမၼ်းပုတ်းလူး၊ ၶႃပုတ်းၵူၺ်း မၼ်းတိုၼ်းႁဵတ်းလႆႈ။ ၵူၼ်းၶႅၼ်ပုတ်း ၶႅၼ်ပုတ်းၵူၺ်းၼႃႇ ၵေႃႈႁူဝ်မၼ်းပုတ်းလူး ႁဵတ်းလႆႈဢႃႈ၊ သူပ်းမၼ်းလၢတ်ႈလႆႈလူး။ ဢွၵ်းဢေႃၵေႃႈ ပိင်ႇၺႃႇၵေႃႈမီးယူႇလူး၊ ၺၢၼ်ႇၵေႃႈမီးယူႇလူး၊ ႁူဝ်ၸႂ်ၵေႃႈမီးယူႇၼႃႇ။ ၵွပ်ႈၵူၼ်းမၢင်ၵေႃႉ ၵႆႉလၢတ်ႈဝႃႈ ၸၢင်ႈႁဵတ်းႁိုဝ် တမ်ႉပႆႇႁဵတ်း ပေႃးဝႃႈဢမ်ႇၸၢင်ႈႁဵတ်းႁိုဝ် သူယွမ်းၵၢၼ်ႉႁင်းၵူၺ်းသူၵူၺ်းၼႃႇ၊ သူယွမ်းၵၢၼ်ႉႁင်းၵူၺ်းသူၵူၺ်း။ ပေႃးသူဢမ်ႇၵၢၼ်ႉၼႆ ႁဵတ်းလႆႈတိၵ်းတိၵ်းဢႃႈၼႃႇ။ လၢႆးႁဵတ်းမၼ်း လုၵ်ႈလုင်းႁဵင် လုၵ်ႈလုင်းႁဵင် ႁဵတ်းၵမ်းလဵဝ်။ တပႄးမုၼ်ၸဝ်ႈ ဢၼ်ယိုဝ်းၺႃးပိူၼ်ႈယိုဝ်းတၢႆ ႁဵတ်းၵမ်းလဵဝ်။ ပေႃးႁဵတ်းၼႆ ၵူၼ်းၸုမ်းၼၼ်ႉ တေလႆႈၵွႆမူတ်းမူတ်း၊ မၼ်းတေလႆႈလူႉလႅဝ်မူတ်းမူတ်း။ ႁႂ်ႈၶဝ်လူႉလႅဝ်မူတ်းမူတ်း၊ ႁႂ်ႈၶဝ်တူၵ်းသုမ်းမူတ်းမူတ်း ၵူၼ်းၸုမ်းၼၼ်ႉ ဢၼ်မႃးႁဵတ်းၽေးတေႃႇလုင်းႁဵင်ၼၼ်ႉ ဝႃႈၼႆၼႃႇ။ ႁႂ်ႈၶဝ်လူႉလႅဝ်သဵင်ႈသဵင်ႈ၊ ႁႂ်ႈၶဝ်တူၵ်းသုမ်းသဵင်ႈသဵင်ႈ ဝႃႈၼႆၼႃႇ။ ပေႃးပဵၼ်လိူၼ်မႂ်ႇ 2 ၶမ်ႈ လိူၼ်မႂ်ႇ 2 ၶမ်ႈ လိူၼ်မႂ်ႇ 12 ၶမ်ႈ ဢၼ်ၼႆႉပဵၼ်ဝၼ်းႁဵတ်းမၼ်းၼႃႇ။ လိူၼ်မႂ်ႇ 2 ၶမ်ႈ လိူၼ်မႂ်ႇ 12 ၶမ်ႈ ဢၼ်ၼႆႉပဵၼ်ဝၼ်းႁဵတ်းမၼ်း။ လိူၼ်မႂ်ႇ 2 ၶမ်ႈၵေႃႈႁဵတ်း၊ လိူၼ်မႂ်ႇ 12 ၶမ်ႈၵေႃႈႁဵတ်း၊ ဝၼ်းလိူၼ်လပ်းၵေႃႈႁဵတ်း၊ ဝၼ်းမူၺ်ႉၵဝ်ႈၵွင်ၵေႃႈႁဵတ်းၼႃႇ။ တွင်းဝႆႉၼႃႇ။ လုၵ်ႈလုင်းႁဵင် လႄႈ တပႄးမုၼ်ၸဝ်ႈ ဢၼ်မုၼ်ၸဝ်ႈပၢင်းတီႈပိူၼ်ႈယိုဝ်းတၢႆပႅတ်ႈၼၼ်ႉၼႃႇ လူဝ်ႇႁဵတ်းပၼ်။ ၽႂ်လႂ်ပဵၼ်တပႄးၵေႃႈ လူဝ်ႇႁဵတ်းပၼ်၊ ၽႂ်လႂ်ပဵၼ်ပီႈၼွင်ႉၵေႃႈ လူဝ်ႇႁဵတ်းပၼ်၊ ၽႂ်လႂ်ပဵၼ်ပေႃႈမႄႈၵေႃႈ လူဝ်ႇႁဵတ်းပၼ်။ ၵူၼ်းၼႆႉ ပေႃးႁၵ်ႉၵၼ် ၵေႃႉတၢႆၵႂႃႇ ၵေႃႉလူဝ်ႇႁဵတ်းတႅၼ်း၊ ဢၼ်ၼႆႉ ပိူၼ်ႈႁွင်ႉၵူၼ်းႁၵ်ႉၵၼ်။ မီးၼီႈလူဝ်ႇလႆႈတႅၼ်း၊ မီးၶႅၼ်ႉလူဝ်ႇလႆႈသၢႆႈ ၼႃႇ ၵႂၢမ်းပိူၼ်ႈ။ ပေႃးမီးၼီႈ တိုၼ်းလူဝ်ႇလႆႈတႅၼ်း၊ ပေႃးမီးၶႅၼ်ႉ တိုၼ်းလူဝ်ႇလႆႈသၢႆႈ။ ၶႅၼ်ႉဢၼ်ဝႃႈၼၼ်ႉ ပိူၼ်ႈဢဝ်ပေႃႈၶႃႈတၢႆ ၶႃႈၼႆႉလူဝ်ႇလႆႈၵႂႃႇတွပ်ႇတႅၼ်းပၼ်ၼေႃႈ။ ၼၼ်ႉမႃး ပိူၼ်ႈႁွင်ႉၶႅၼ်ႉ။ မီးၶႅၼ်ႉလူဝ်ႇလႆႈသၢႆႈ၊ မီးၼီႈလူဝ်ႇလႆႈတႅၼ်း။ ပေႃးဢမ်ႇပႆႇတႅၼ်းပႆႇယဝ်ႉ ပဵၼ်ၼီႈတီႈလဵဝ် 500 ၸၢတ်ႈ၊ ဝၢတ်ႇၵေႃႈပဵၼ်ၼီႈဢႃႈ ပေႃးဢမ်ႇပႆႇတႅၼ်း။ ပေႃးမီးၼီႈလူဝ်ႇလႆႈတႅၼ်း၊ ပေႃးမီးၶႅၼ်ႉလူဝ်ႇလႆႈသၢႆႈ။ ပေႃးပိူၼ်ႈဢဝ်ပေႃႈၶႃႈတၢႆ ပေႃႈႁဝ်းတၢႆၵႂႃႇ မၼ်းၸၢင်ႈႁဵတ်းႁိုဝ် ၶႃႈၼႆႉ လူဝ်ႇပဵၼ်ၵူၼ်းၵႂႃႇသၢႆႈ တွပ်ႇတႅၼ်းပၼ်ပေႃႈၶႃႈၶိုၼ်း။ ပေႃးပိူၼ်ႈဢဝ်ၶႃႈတၢႆ လုၵ်ႈၶႃႈၼၼ်ႉၼေႃႈ မီးၼႃႈတီႈလူဝ်ႇၵႂႃႇတွပ်ႇတႅၼ်းၶိုၼ်း။ တပႄးၶႃႈၼၼ်ႉၼေႃႈ ၵူၼ်းႁၵ်ႉၶႃႈၼၼ်ႉၼေႃႈ တႆးၵေႃႉၶႃႈၼၼ်ႉၼေႃႈ လူဝ်ႇၵႂႃႇတွပ်ႇတႅၼ်းၶိုၼ်း။ ပေႃးမီးၼီႈ လူဝ်ႇလႆႈတႅၼ်း၊ ပေႃးမီးၶႅၼ်ႉ လူဝ်ႇလႆႈသၢႆႈ၊ ပေႃးဢမ်ႇပႆႇသၢႆႈပႆႇယဝ်ႉ။ ၵမ်းၼႆႉသမ်ႉ ဝၼ်းႁဵတ်းၼႆႉ လုင်းသြႃႇလၢတ်ႈယဝ်ႉၼႃႇ၊ လိူၼ်မႂ်ႇ 2 ၶမ်ႈ လိူၼ်မႂ်ႇ 12 ၶမ်ႈ ဝၼ်းမူၺ်ႉၵဝ်ႈၵွင် ဝၼ်းလိူၼ်လပ်း ၼႆႉလူဝ်ႇလႆႈႁဵတ်းၼႃႇ၊ ႁဵတ်းတႄႉတႄႉ ဝၼ်းႁဵတ်းၼႃႇ လၢတ်ႈၸႃႉ။ ၵမ်းၼႆႉသမ်ႉ လၢႆးႁဵတ်းမၼ်း ၶဝ်ႈသၢၼ်ၼႆႉ ႁဝ်းႁုင်ၵိၼ်ၵူႈဝၼ်းၵူႈဝၼ်းၸႃႉ ၶဝ်ႈသၢၼ်ၼႆႉ။ ပေႃးႁဝ်းႁုင်ၶဝ်ႈ ၼမ်ႉလၢင်ႉၶဝ်ႈသၢၼ်ႁဝ်းၼၼ်ႉ ႁဝ်းၵဵပ်းဝႆႉၵူႈဝၼ်းၵူႈဝၼ်းၼႃႇ ၼႃႇ။ ၼမ်ႉလၢင်ႉၶဝ်ႈသၢၼ်ႁဝ်းၼၼ်ႉ ၵဵပ်းသႂ်ႇၼႂ်းဢုမ် ၼႂ်းဢႅင်ႇ ၼႂ်းပုင်း ၼႂ်းတဝ်ႈ ၼႂ်းဝူၵ်ႇမႆႉ ၵဵပ်းဝႆႉၵူႈဝၼ်းၵူႈဝၼ်း ၼႃႇ 7 ဝၼ်း 8 ဝၼ်း 9 ဝၼ်း ၼႃႇ ႁႂ်ႈပူၼ်ႉ 7 ဝၼ်းၵွၼ်ႇ။ ပေႃးတဵမ် 7 ဝၼ်းၼႃႇ ၼႆႉ ၼမ်ႉသုၵ်ႈၶဝ်ႈသၢၼ်ၼၼ်ႉ ၼမ်ႉသုၵ်ႈၶဝ်ႈသၢၼ်ၼၼ်ႉ ပေႃးတဵမ် 7 ဝၼ်းၵႂႃႇတၢင်းၼႃႈ 7 ဝၼ်း 8 ဝၼ်း 9 ဝၼ်းၼႃႇ ပိူၼ်ႈႁွင်ႉဝႃႈ ၼမ်ႉမုၵ်ႉသူမ်ႈၼႆဝႃႇ ၵႂၢမ်းတႆး ၵႂၢမ်းတႆးပိူၼ်ႈႁွင်ႉဝႃႈ ၼမ်ႉမုၵ်ႉသူမ်ႈ ၼႃႇ ၼမ်ႉမုၵ်ႉသူမ်ႈ။ ၵဵပ်းဝႆႉ ယႃႇပေပႅတ်ႈတႃႉ ၼမ်ႉႁုင်ၶဝ်ႈၼၼ်ႉ ၼမ်ႉသုၵ်ႈၶဝ်ႈသၢၼ်ၼၼ်ႉ ၵဵပ်းဝႆႉႁႂ်ႈလႆႈ 7 ဝၼ်း 8 ဝၼ်း 9 ဝၼ်း မၼ်းတေပဵၼ်ၼမ်ႉမုၵ်ႉသူမ်ႈ။ ယဝ်ႉၵေႃႈ ႁဝ်းၼိုင်ႈၵိၼ်ၶဝ်ႈ ၶဝ်ႈၼဵဝ်ၵေႃႈၼိုင်ႈၵိၼ် ႁူဝ်ၽိူၵ်ႇႁူဝ်မၼ်းၵေႃႈၼိုင်ႈၵိၼ် ၽၵ်းႁၢင်ႈၵေႃႈယဝ်ႉ တီႈႁဝ်းၼိုင်ႈၵိၼ်ၼႃႇ ႁဝ်းၼိုင်ႈၵိၼ် ၼိုင်ႈၵိၼ် ႁႂ်ႈလႆႈၸဵတ်းပွၵ်ႈ ၼိုင်ႈၶဝ်ႈၵိၼ် ၼိုင်ႈၽၵ်းၵိၼ် ၼိုင်ႈထူဝ်ႇ ၼိုင်ႈႁူဝ်ၽိူၵ်ႇႁူဝ်မၼ်း ၼိုင်ႈသပ်ႉပတႃႇ ၼိုင်ႈ ႁႂ်ႈလႆႈ 7 ဝၼ်း။ ဢၼ်ၼမ်ႉမေႃႈၼိုင်ႈႁဝ်းၼၼ်ႉ ၵဵပ်းဝႆႉၵူႈဝၼ်းၼႃႇ။ ၼမ်ႉမေႃႈၼိုင်ႈႁဝ်း ဢၼ်ၼမ်ႉၼႂ်းၼမ်ႉမေႃႈၼိုင်ႈ ဢၼ်လိူဝ်ဝႆႉၼၼ်ႉ ၵဵပ်းႁႂ်ႈဢဝ်ၵႂႃႇၸူႉဝႆႉ ၸူႉဝႆႉ ၵူႈဝၼ်းၵူႈဝၼ်းၼႃႇ၊ ၵဵပ်းၵႂႃႇၸူႉဝႆႉ ၵူႈဝၼ်းၵူႈဝၼ်း။ ပေႃး 8 ဝၼ်း 9 ဝၼ်းယဝ်ႉၼႆ ဢၼ်ၼၼ်ႉပိူၼ်ႈႁွင်ႉဝႃႈ ၼမ်ႉၵိၼ်ႇၸႃႇပႃႇၼၵ်ႉ ၼႃႇ၊ ၼမ်ႉၵိၼ်ႇၸႃႇပႃႇၼၵ်ႉ ၼႃႇ၊ ၸိုဝ်ႈၵေႃႈ ၼမ်ႉၵိၼ်ႇၸႃႇပႃႇၼၵ်ႉ။ ၵမ်းၼႆႉ မီးဢႃႉ ၼမ်ႉမုၵ်ႉသူမ်ႈၵေႃႈမီးဢႃႉ၊ ၼမ်ႉၵိၼ်ႇၸႃႇပႃႇၼၵ်ႉၵေႃႈမီးဢႃႉ။ ပေႃးထိုင်လိူၼ်မႂ်ႇ 2 ၶမ်ႈ လိူၼ်မႂ်ႇ 12 ၶမ်ႈ ၵမ်းၶႃႈ။ ႁႄႇလူဝ်ႇ ဢေႃႈ ၼေႃႈ ဢေႃႈ ၼေႃႈၶႃႈၼေႃႈ ဢေႃႈ 300 ၶႃႈ ထူမ်ႈၶႃႈ ၵမ်း ၽႅတ်ႈလႆႈပၼ်ၼႃႇ ဢေႃႈ ၶႃႈ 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 ထူမ်ႈၶႃႈ။ မၼ်းမီးၼမ်ႉမေႃႈၼိုင်ႈႁႄ ၼမ်ႉမုၵ်ႉသူမ်ႈႁႄ။ ပေႃးထိုင်လိူၼ်မႂ်ႇ 2 ၶမ်ႈ လိူၼ်မႂ်ႇ 12 ၶမ်ႈ ယဝ်ႉၵေႃႈလိူၼ်လပ်းၼႃႇ။ ၵမ်းၼႆႉသမ်ႉ ပေႃးထိုင်လိူၼ်မႂ်ႇ 2 ၶမ်ႈ လိူၼ်မႂ်ႇ 12 ၶမ်ႈ ပေႃးထိုင်လိူၼ်လပ်း ႁႂ်ႈဢဝ်ၼမ်ႉသွင်ဢၼ်ၼၼ်ႉ မႃးသႂ်ႇတဝ်ႈလဵဝ်ၵၼ်။ ၵႂႃႇတူပ်းတီႈလိၼ်မိူင်းသၢမ်ၵမ်း၊ ၵႂႃႇတူပ်းလိၼ်မိူင်းသၢမ်ၵမ်း၊ တူပ်းပပ်ႉ ပပ်ႉ ပပ်ႉၼႆ သၢမ်ၵမ်း၊ ၽီလိၼ်ၼႆႉ တိုၼ်ႇၶိုၼ်ႈမႃး။ ပေႃးၽီလိၼ်တိုၼ်ႇၼႃႇၼႆ တိူင်ႇၸဝ်ႈၼမ်ႉ ၸဝ်ႈလိၼ် ၸဝ်ႈဝၢၼ်ႈ ၸဝ်ႈမိူင်း လၢတ်ႈလွင်ႈလၢတ်ႈတၢင်းႁေ ဢဝ်ၼမ်ႉ ၼႂ်းၵုၼ်ႈမေႃႈၼိုင်ႈႁဝ်းၼၼ်ႉ ယၢတ်ႇသႂ်ႇ ယၢတ်ႇသႂ်ႇတေႃႇလွၵ်ႇႁႅင်ႈ ယၢတ်ႇသႂ်ႇတေႃႇလွၵ်ႇႁႅင်ႈ တေႃႇလွၵ်ႇႁႅင်ႈၼႃႇ တေႃႇလွၵ်ႇႁႅင်ႈ ႁူႉၸၵ်းၼႃႇ တေႃႇလွၵ်ႇႁႅင်ႈ ၵႆႉႁၼ်တႃႇ ၼႂ်းထိူၼ်ႇၼႂ်းၶိူဝ်း တေႃႇလွၵ်ႇႁႅင်ႈ။ ပေႃးဢဝ်ၼမ်ႉမေႃႈၼိုင်ႈယၢတ်ႇယဝ်ႉ ဢဝ်ၼမ်ႉမုၵ်ႉသူမ်ႈယၢတ်ႇထႅင်ႈၼႃႇ ၵိၼ်ႇၸႃႇပႃႇၼၵ်ႉ ယၢတ်ႇထႅင်ႈ ၵိၼ်ႇၸႃႇပႃႇၼၵ်ႉ ယၢတ်ႇထႅင်ႈ။ ၵိၼ်ႇၸႃႇပႃႇၼၵ်ႉ ယၢတ်ႇထႅင်ႈ။ လၢတ်ႈဝႃႈ ၵေႃႉလႂ် ၸုမ်းလႂ် ဢဝ်တၢႆလုင်းႁဵင်သီႇပေႃႉ ႁႂ်ႈၵေႃႉၼၼ်ႉ ႁႂ်ႈၵူၼ်းၸုမ်းၼၼ်ႉ တၢႆမႅၼ်ႉမႅၼ်ႉ တၢႆမူၺ်ႉမူၺ်ႉ လူႉလႅဝ်သဵင်ႈသဵင်ႈ တူၵ်းသုမ်းသဵင်ႈသဵင်ႈ ဝႃႈသၢမ်ၵမ်းၼႃႇ။ ႁႂ်ႈၵူၼ်းၵေႃႉဢၼ်ဢဝ်တၢႆလုင်းႁဵင် ၸုမ်းဢၼ်ဢဝ်တၢႆလုင်းႁဵင်ၼၼ်ႉ ႁႂ်ႈလူႉလႅဝ်သဵင်ႈသဵင်ႈ ႁႂ်ႈတူၵ်းသုမ်းသဵင်ႈသဵင်ႈ။ ၵူၼ်းၵေႃႉလႂ် ၵူၼ်းၸုမ်းလႂ် ဢဝ်တၢႆလုင်းႁဵင်သီႇပေႃႉၼၼ်ႉ ႁႂ်ႈၶဝ်တူၵ်းသုမ်းသဵင်ႈသဵင်ႈ ႁႂ်ႈၶဝ်လူႉလႅဝ်သဵင်ႈသဵင်ႈ ဝႃႈလင်လင် ဝႃႈပီပီ ဝႃႈႁတ်းႁတ်းႁၢၼ်ႁၢၼ် မိူၼ်ၸိူင်ႉၼင်ႇႁဝ်းထႃႉလုၵ်ႈဢွၼ်ႇၼၼ်ႉၼႃႇ။ ပေႃးႁဝ်းထႃႉလုၵ်ႈဢွၼ်ႇၼႆ ပေႃးႁဝ်းၶိုၼ်ႈၼႃႈၶိုၼ်ႈတႃ တိုတ်ႉၼႃႈတိုတ်ႉတႃ တိုတ်ႉသဵင်ၶႅင်ၶႅင်ႁႂ်ႈဝႃႈၶဝ်ၼႆ လုၵ်ႈဢွၼ်ႇၼႆႉၵူဝ်ၵမ်းလဵဝ်ၸႃႉ။ ပေႃးႁဝ်းလၢတ်ႈတေႃႇၽီ ႁဝ်းၵေႃႈလူဝ်ႇလၢတ်ႈၸႅင်ႈၸႅင်ႈလႅင်းလႅင်း လၢတ်ႈလင်လင် ယႃႇပေၵူဝ်ပိူၼ်ႈယိၼ်း။ ၽီႁႂ်ႈၽီယိၼ်း ၵူၼ်းႁႂ်ႈၵူၼ်းယိၼ်း ၽႂ်ယူႇၸမ်မႃးႁႂ်ႈယိၼ်းၵူႈၵေႃႉၼႃႇ။ ၵိၼ်ႇၸႃႇပႃႇၼ ဝႃႈၸိူင်ႉၼၼ်ၼႃႇ။ လႄႈၵေႃႈႁဵတ်းတိၵ်းတိၵ်းၼႃႇ။ ႁဵတ်းတိၵ်းတိၵ်း ၵူၺ်းၵႃႈ မိုဝ်းသူၸဝ်ႈၼႆႉ တႃႇၶွၼ်ၼိုင်ႈၼႆႉ တေလႆႈယိပ်းပႅတ်ႈၸိူင်ႉၼႆ တေလႆႈယိပ်းပႅတ်ႈၼႆႉ။ တႃႇၶွၼ်ၼိုင်ႈယိပ်းၸိူင်ႉၼႆ တႃႇၶွၼ်ၼိုင်ႈသမ်ႉဢဝ်ၼမ်ႉယၢတ်ႇၸိူင်ႉၼႆ။ ၼႆႉ ဢၼ်ၼႆႉတေလႆႈယိပ်းဝႆႉ လႄႈၵေႃႈ ဢၼ်ၶွၼ်ၼႆႉသမ်ႉ ယိပ်းၼမ်ႉယၢတ်ႇႁႂ်ႈၼႆ ယၢတ်ႇၼမ်ႉၸိူင်ႉၼႆ ယၢတ်ႇႁႂ်ႈၸိူင်ႉၼႆၼႃႇ။ ၼႆႉပိူၼ်ႈႁွင်ႉဝႃႈ ယၢတ်ႇၼမ်ႉ ယၢတ်ႇၼမ်ႉ တင်းၵိၼ်ႇ ပေႃးၵိၼ်ႇယဝ်ႉဝႃႈယဝ်ႉၵေႃႈယၢတ်ႇ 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 ယၢတ်ႇတိၵ်းတိၵ်းၼႃႇ ယၢတ်ႇတိၵ်းတိၵ်း ယႃႇပေလိုမ်း ႁဵတ်းတိၵ်းတိၵ်း။ ယဝ်ႉၵေႃႈ သြႃႇလၢတ်ႈဝႆႉထႅင်ႈဝႃႈ တဵၼ်းသင်ၵေႃႈလႆႈဢႃႈ တဵၼ်းသင်ၵေႃႈလႆႈၵူႈမဵဝ်းၼႃႇ တဵၼ်းသင်ၵေႃႈလႆႈၵူႈမဵဝ်း ႁႂ်ႈ တႅမ်ႈၸိုဝ်ႈမၼ်းၶိုၼ်ႈၵႂႃႇၸိူင်ႉၼႆ တႅမ်ႈၸိုဝ်ႈႁေ ဝၼ်းၵိူတ်ႇႁေ ဢႃႇယုႁေ ၶိုၼ်ႈၵႂႃႇၼႆၼႃႇ တႅမ်ႈၶိုၼ်ႈ တႅမ်ႈၶိုၼ်ႈႁႂ်ႈၼႆ တႅမ်ႈၶိုၼ်ႈႁႂ်ႈၼႆၼႃႇ ပေႃးတႅမ်ႈၶႅမ်ႉဢဝ်ၼႆ တႅမ်ႈတၢင်းၼႂ်းၶိုၼ်ႈၼႃႇ တႅမ်ႈႁႂ်ႈၼႆ ပေႃးတႅမ်ႈၶိုၼ်ႈဢဝ် တႅမ်ႈၸိုဝ်ႈႁေ ဝၼ်းၼႆႉ ႁဝ်းဢမ်ႇႁူႉဝၼ်းၵိူတ်ႇ ႁဝ်းၵေႃႈသႂ်ႇၸဵတ်းလုၵ်ႈဝၼ်းၼၼ်ႉၼႃႇ ၼႃႇ ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ်ၼႃႇ တႅမ်ႈၸိုဝ်ႈႁေ တႅမ်ႈၸဵတ်းလုၵ်ႈဝၼ်းႁေ တႅမ်ႈၸိုဝ်ႈႁေ တႅမ်ႈၸဵတ်းလုၵ်ႈဝၼ်းႁေ တႅမ်ႈၸိုဝ်ႈႁေ တႅမ်ႈၸဵတ်းလုၵ်ႈဝၼ်းႁေ ၼႆၼႃႇ ပေႃးတႅမ်ႈယဝ်ႉၼႃႇ ပေႃးတႅမ်ႈယဝ်ႉ ႁႂ်ႈဢဝ်ၸေႈၶဵဝ်ၼႃႇ ဢဝ်ၸေႈသီၶဵဝ် ႁူႉၸၵ်းၸေႈသီၶဵဝ်ဢႃႈ ၵႂႃႇသိုဝ်ႉၸေႈသီၶဵဝ် ၸွမ်းၵၢတ်ႇၸွမ်းၸႃးၼႆႉ ၸေႈဢၼ်ပဵၼ်သီၶဵဝ်ၶဵဝ်ၼၼ်ႉ မႃးႁေႃႇတဵၼ်းၼႆႉၼႃႇ မႃးႁေႃႇဝႆႉ တဵၼ်းၼႆႉ တႆႈၸဵတ်းတူၼ်ႈ ၼိုင်ႈပွၵ်ႈၼႆႉ တႆႈၸဵတ်းတူၼ်ႈၼႃႇ တႅမ်ႈၸိုဝ်ႈၵေႃႉၼၼ်ႉ ၸဵတ်းတူၼ်ႈ ၼိုင်ႈတူၼ်ႈၼႆႉ တႅမ်ႈသၢမ်ထႅဝ် ၸိုဝ်ႈႁေ ၸဵတ်းလုၵ်ႈဝၼ်းႁေ ၸိုဝ်ႈႁေ ၸဵတ်းလုၵ်ႈဝၼ်းႁေ ၸိုဝ်ႈႁေ ၸဵတ်းလုၵ်ႈဝၼ်းႁေ ၼိုင်ႈတူၼ်ႈၼႆႉ တႅမ်ႈသၢမ်ထႅဝ် ယဝ်ႉၵေႃႈ ႁဵတ်းၸဵတ်းတူၼ်ႈၼႃႇ ယဝ်ႉၵေႃႈ ဢဝ်ၸေႈၶဵဝ်မႃးႁေႃႇၼႃႇ ႁေႃႇတဵၼ်းၼႆႉၼႃႇ ပေႃးႁေႃႇဢဝ်ၼႆသမ်ႉ ၵႂႃႇတီႈ ၵွင်းမူးၼႃႇ ၵွင်းမူးၵဝ်ႇ ၼိုင်ႈၶႅၼ်းလီဢႃႈ ၵွင်းမူးၵဝ်ႇၵဝ်ႇဢႃႈၼႃႇ ၵွင်းမူးဢၼ်ယွတ်ႈမၼ်းပုတ်းဢႃႈ ၽႃႉၽႃႇပုတ်းဢႃႈ ဢမ်ႇၼၼ်ၵေႃႈ ယူႇယူႇမၼ်းပုတ်းတင်းၵူၺ်းဢႃႈၼႃႇ ၵွင်းမူးတီႈယွတ်ႈမၼ်းပုတ်းဢႃႈ ၵွင်းမူးဢၼ်တီႈမၼ်းၵဝ်ႇၵဝ်ႇၼၼ်ႉၼႃႇ ႁႂ်ႈၵႂႃႇတီႈၼၼ်ႈ ၵႂႃႇမီးၵူၺ်ႈႁေ မၢၵ်ႇဢုၼ်ႁေ ၼႃႇ ၵႂႃႇႁႅၼ်းၽိူၼ် ၽိူၼ်ၼႆႉႁႅၼ်းႁႃႈၽိူၼ်ၼႃႇ ၽိူၼ်ၼႆႉႁႅၼ်းႁႃႈၽိူၼ်။ တဵၼ်းၼႆႉ ၸဵတ်းတူၼ်ႈ၊ ၽိူၼ်ၼႆႉ ႁႅၼ်းႁႃႈၽိူၼ်၊ ၵႂႃႇႁႅၼ်းၽိူၼ်လီလီငၢမ်းငၢမ်း။ ယဝ်ႉၵေႃႈ ၵႂႃႇၵိၼ်ႇၸႃႇပႃႇၼၵ်ႉ ၼႃႇ၊ ၵိၼ်ႇၸႃႇပႃႇၼၵ်ႉ လၢတ်ႈၸိုဝ်ႈၵေႃႉၼၼ်ႉ လၢတ်ႈၸိုဝ်ႈၵူၼ်းၸိူဝ်းၼၼ်ႉ ၵူၼ်းဢၼ်ႁဵတ်းၽေးတေႃႇႁဝ်းၼၼ်ႉ ၵႂႃႇၵိၼ်ႇၸႃႇပႃႇၼၵ်ႉ တူပ်းလိၼ်သၢမ်ၵမ်း တိူင်ႇၽႃႉဝၢၼ်းၽီ ၸဝ်ႈပႂ်ႉသႃႇသၼႃႇ 5000၊ ၸဝ်ႈပႂ်ႉသႃႇသၼႃႇ 5000၊ ၸဝ်ႈပႂ်ႉသႃႇသၼႃႇ 5000 ဝႃႈသၢမ်ၵမ်း၊ ၸဝ်ႈပႂ်ႉမူၺ်ႇတေႃႇထၢတ်ႈၸႅတ်ႈ 84000 ဝႃႈသၢမ်ၵမ်း၊ ၸဝ်ႈပႂ်ႉထမ်းတေႃႇပိတၵၢတ်ႈသၢမ်ၵွင် ဝႃႈသၢမ်ၵမ်း၊ သူႇရိယႃႇၸၼ်ႇတႃႇ ၸဝ်ႈၶုၼ်လိူၼ် ၸဝ်ႈၶုၼ်ဝၼ်း ဝႃႈသၢမ်ၵမ်း၊ မႄႈထေႃးရၼီး ၸဝ်ႈတီႈတင်းလၢႆ၊ မႄႈထေႃးရၼီး ၸဝ်ႈတီႈၸဝ်ႈတၢင်းတင်းလၢႆ၊ မႄႈထေႃးရၼီး ၸဝ်ႈတီႈၸဝ်ႈတၢင်းတင်းလၢႆ ဝႃႈသၢမ်ၵမ်းၼႃႇ။ ပေႃးတိူင်ႇၵျႃႉၼႃႈႁွတ်ႈ ႁူသႅင်ႁူၶမ်း ၸဝ်ႈထွတ်ႈၸဝ်ႈမျၢတ်ႈယဝ်ႉၼႆ တဵၼ်းၼႆႉ ဢၼ်ႁဝ်းႁၢင်ႈႁႅၼ်းဝႆႉ ၸဵတ်းတူၼ်ႈၼၼ်ႉ ႁဝ်းတႅမ်ႈၸိုဝ်ႈၶဝ်ၶိုၼ်ႈၵႂႃႇၼႆၼေႃႈ။ တႅမ်ႈၸိုဝ်ႈၶိုၼ်ႈ တႅမ်ႈၸိုဝ်ႈၶိုၼ်ႈ သၢမ်ထႅဝ် သၢမ်ထႅဝ်။ ႁဝ်းဢဝ်ၸေႈၶဵဝ်ႁေႃႇၼႃႇ ႁေႃႇၸေႈၶဵဝ်လၢႆလၢႆ ပဵၼ်ၸေႈၶဵဝ်ၶဵဝ်ၼႆႉ ၶဵဝ်ၸိူင်ႉၼႆႉ။ ၵမ်းၼႆႉ ၶုတ်းလိၼ်ၼႃႇ ၶုတ်းလိၼ် ႁႂ်ႈၸၢင်ႈဢဝ်တဵၼ်းၼႆႉသႂ်ႇပဵၼ်ၸႅၼ်ႇပဵၼ်တႅဝ်းလူင်းၵႂႃႇ။ ၶုတ်းလိၼ်ၼႆႉ ႁႂ်ႈပေႃးဢဝ်တဵၼ်းႁဝ်းၼႆႉ တွတ်ႇလူင်းၵႂႃႇ ႁႂ်ႈမၼ်းမၼ်ႈမၼ်ႈၵႂႃႇ။ ၶုတ်းလူင်းႁႂ်ႈမွၵ်ႈ 1 ၶိုပ်ႈ 1 ၶိုပ်ႈၵေႃႈလႆႈ။ ၶုတ်းပဵၼ်ႁူး ပဵၼ်ႁူး ပဵၼ်ႁူးၵႂႃႇ။ ဢဝ်တဵၼ်းႁဝ်းၼႆႉ တဵၼ်းႁဝ်းႁဵတ်းဝႆႉၼႆႉ ၵူၺ်းၵႃႈ ဢဝ်တၢင်းပၢႆလူင်းၵူႈတူၼ်ႈၼႃႇ။ ဢဝ်တၢင်းပၢႆလူင်းၵူႈတူၼ်ႈ ဢဝ်တၢင်းပၢႆလူင်းၵူႈတူၼ်ႈ။ ႁဵဝ်ႇၵေႃႈ ႁဝ်းသမ်ႉ ၸုတ်ႇတၢင်းၵူၼ်ႈၼႆႉၵမ်းၼႆႉ ၸုတ်ႇတၢင်းၵူၼ်ႈၼႆႉ ၸုတ်ႇတၢင်းၵူၼ်ႈၼႆႉ တင်းၸဵတ်းတူၼ်ႈ။ ႁဵတ်းၼၼ် ႁႂ်ႈၼင်ႈသမႃႇထိ ၼပ်ႉမၢၵ်ႇပႂ်ႉ။ ပေႃးတဵၼ်းသုတ်းယဝ်ႉၵေႃႈ မိူဝ်းႁိူၼ်းလႆႈဢႃႈ။ ဢၼ်ၼႆႉၼႃႇ ယၢၼ်ႇသူႇ ဢၼ်ပေႉၵိၼ်ၵူၼ်းမိူင်း ၵေႃႉလႂ်ႁဵတ်း ၵေႃႉၼၼ်ႉတၢႆမႅၼ်ႈမႅၼ်ႈ တၢႆမူၺ်ႉမူၺ်ႉ တၢႆမူၺ်ႉမူၺ်ႉၼႆႉ။ ၸုမ်းလႂ်ႁဵတ်း ဢၼ်သူၸင်းလႄႈ ဢၼ်တီႈၸင်းသူ ဢၼ်ႁဵတ်းယၢၼ်ႇသူႇတေႃႇသူၼၼ်ႉ ၸုမ်းၼၼ်ႉၵေႃႈ ၵွႆမႅၼ်ႈမႅၼ်ႈဢႃႈ ၵွႆမူၺ်ႉမူတ်းဢႃႈ။ ၶဝ်ၼင်ႇၵၼ်ယိုဝ်းၵၼ်တၢႆႁေ လူႉလႅဝ်ႁေ ပင်းႁေ ပၢႆႈႁေ မၼ်းလႅဝ်ၵၼ်မူတ်းဢႃႈၼႃႇ လႅဝ်ၵၼ်မူတ်းဢႃႈ။ ပေႃးတေတူၺ်းၸွမ်းႁူင်ၸုၺ်ႉၼႃႇ ႁူင်ၸုၺ်ႉဢၼ်ၶႄႇၶဝ်တူၺ်းၼႆႉ ပိူၼ်ႈဝႃႈ ပေႃးႁဝ်းၵႂႃႇႁၼ်ၵွင်းမူးၼႆႉၼႃႇ ပေႃးႁဝ်းၵႂႃႇႁၼ်ၵွင်းမူး တီႈႁဝ်းတေႁဵတ်းၼၼ်ႉ ႁႂ်ႈမၼ်းၺႃး ၸဵင်ႇၸၢၼ်းဝၼ်းတူၵ်းၼႆဝႃႈ ႁႂ်ႈမၼ်းၺႃးၸဵင်ႇၸၢၼ်းဝၼ်းတူၵ်းၼႆ။ ဢၼ်ၼႆႉ ပေႃးႁူင်ၸုၺ်ႉဝႃႈၼႃႇ ပေႃးဝႃႈသြႃႇႁဝ်းၼႆႉ မၼ်းတူၺ်းႁူင်ၸုၺ်ႉၼႃႇ မၼ်းပဵၼ်ၵူၼ်းႁဵတ်းၸွမ်းႁူင်ၸုၺ်ႉ။ ပေႃးဝႃႈႁဵတ်းႁႂ်ႈမႅၼ်ႈတီႈမၼ်းၼႆၵေႃႈ ၸဵင်ႇၸၢၼ်းဝၼ်းတူၵ်းၼႆဝႃႈ တီႈမၼ်းၵေႃႈ။ တႄႇဝႃႈ ပေႃးႁဝ်းဝႃႈ ႁဝ်းၶႃႈဢမ်ႇႁူႉၶႃႈၼၼ်ႉတႄႉ တၢင်းတူၵ်းတၢင်းဢွၵ်ႇ ႁဝ်းၶႃႈဢမ်ႇပေႃးႁူႉ ဢမ်ႇပေႃးမေႃတူၺ်းၼႆ ဢမ်ႇလူဝ်ႇတူၺ်းဢႃႈ။ ပေႃးၵႂႃႇႁဝ်းၵေႃႈ ၶၢမ်ႇသိၼ်ဝႆႈၽြႃးႁေ ထိုင်ၵုင်ႇၽြႃး တြႃး သင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈ ၵုင်ႇၸဝ်ႈဝၢၼ်ႈၸဝ်ႈမိူင်း ၵုင်ႇၸဝ်ႈလီၽီမျၢတ်ႈ ၶုၼ်ၽီၶုၼ်သၢင် ၶုၼ်သိၵျႃး ၽြႃးၽူမ်ၽြႃးဢိၼ်း လႄႈ ၼင်ႇဢၼ်လုင်းသြႃႇဝႃႈ မိူဝ်ႈၵႆႈႁေ ထိုင်ႁေ ႁဝ်းၶႃႈ မႃးယွၼ်းတၢင်းၸွႆႈထႅမ်ၶႃႈ မႃးယွၼ်းဢၶႂၢင်ႉၶႃႈ မႃးတႆႈတဵၼ်းတႆႈဢၢင်းၶႃႈၼႆ ၸင်ႇၵွႆႈတႆႈႁႂ်ႈၼၼ်ႉၼႃႇ ၼႃႇ။ ဢၼ်ၼႆႉ လုင်းသြႃႇလၢတ်ႈပၼ် ဢၼ်ပဵၼ်လုၵ်ႈလုင်းႁဵင်သီႇပေႃႉႁေ တင်းဢၼ်တပႄးမုၼ်ၸဝ်ႈပွတ်းႁွင်ႇ ဢၼ်မၼ်းတေမီးယူႇလူး ၵေႃႉႁၵ်ႉၶဝ်ၼႃႇ။ ပေႃးပဵၼ်လုင်းႁဵင်ၼႆၵေႃႈ လုၵ်ႈလၢင်းၼၼ်ႉၼႃႇ ႁၵ်ႉႁႂ်ႈပိူၼ်ႈ ပေႃးဝႃႈ လိူတ်ႈဢၼ်မီးၼႂ်းတူဝ်လုၵ်ႈၼၼ်ႉ ပဵၼ်လိူတ်ႈလုင်းႁဵင် ၵွပ်ႈပိူဝ်ႈလိူတ်ႈလုင်းႁဵင် လိူတ်ႈမၼ်းႁႅင်ႈၼႃႇ လိူတ်ႈမၼ်းၵိုတ်းဝႆႉ တူဝ်တၢႆၵေႃႈ လုပ်ႇႁွင်ႉ တူဝ်တၢႆၵေႃႈ လိူတ်ႈလၢတ်ႈၵႂၢမ်း ပိူၼ်ႈဝႃႈၼၼ်ၼႃႇ။ လုၵ်ႈၼၼ်ႉ ႁႂ်ႈၵႂႃႇႁဵတ်း ႁဵတ်းတိၵ်းတိၵ်းဢႃႉ ႁဵတ်းတိၵ်းတိၵ်းဢႃႉ ပေႃးတိုၵ်ႉမီးဢႃႇယုၼႆႉ ႁဵတ်းတိၵ်းတိၵ်းဢႃႉၼႃႇ ဝၼ်းၵေႃႈဝၼ်း ႁဝ်းတေလႆႈႁၼ်ၵေႃႉၼၼ်ႉ သုတ်းသဵင်ႈ သုတ်းသဵင်ႈၵႂႃႇ ၼႄၽီၼႄၵူၼ်းဝႃႈ ၼႆႉ ၵူၼ်းလီ ၶဝ်ႁဵတ်းလီ ၶဝ်ၺႃးၵိၼ်ဢႃႉ ၵမ်းၼႆႉ ၼႆၼၼ်ႉၼႃႇ ၼေႃႈ။ ၼၼ်ႉၼႃႇ ၵူၼ်းၵမ်ႈၽွင်ႈဝႃႈ ၸၢင်ႈႁဵတ်းႁိုဝ် လုင်းသြႃႇ ၵႆႉဝႃႈၼႆ ၸၢင်ႈႁဵတ်းတိၵ်းတိၵ်းဢႃႉ သူတေႁဵတ်း ႁဵတ်းၼၼ်ႉၵႄႈၼႃႇ မႃးသွၼ်ၶေႃႈၵႂၢမ်းမၼ်းဝႃႈ ၸၢင်ႈႁဵတ်းၵူႈမဵဝ်းၼႆၼေႃႈ မၼ်းၼႆၼေႃႈ ၸၢင်ႈႁဵတ်းၵူႈမဵဝ်း။ ၼႆႉပဵၼ်လၢႆးတွပ်ႇတႅၼ်း ၵူၼ်းမိူၵ်ႈၵူၼ်းလိူင်ႇ ၵူၼ်းဢၼ်ပေႉၵိၼ်ၵူၼ်းမိူင်း ဢဝ်တၢႆၵူၼ်းမိူင်း ၵူၼ်းမိူင်းဢမ်ႇမီးတၢင်းၽိတ်းသင်ၵေႃႈဢဝ်တၢႆ ၵူၼ်းမိူင်း ပဵၼ်ၵူၼ်းလီၼႃႇ ၶဝ်ႈၵေႃႈယွၼ်းၵူၼ်းမိူင်းၵိၼ် လုၵ်ႈလၢင်းၵူၼ်းမိူင်းၵေႃႈ ၵႂႃႇၵဵပ်းမႃးႁဵတ်းၵူၼ်းပႂ်ႉယၢမ်းၶဝ် ဢမ်ႇမီးၶဝ်ႈၵေႃႈယွၼ်းၵူၼ်းမိူင်း ဢမ်ႇမီးငိုၼ်းၵေႃႈယွၼ်းၵူၼ်းမိူင်း သမ်ႉၶိုၼ်းယိုဝ်းၵူၼ်းမိူင်းတၢႆ ၶဝ်ၸိူဝ်းၼႆႉၼႆႉ လူဝ်ႇသင်ႇသွၼ်ၶဝ် လူဝ်ႇသင်ႇသွၼ်ၶဝ် ႁႂ်ႈၶဝ်လၢပ်ႇ ႁႂ်ႈၶဝ်လၢပ်ႇၸမ်ၼႃႇ ႁႂ်ႈၶဝ်တွင်းၼႃႇ ႁႂ်ႈၶဝ်တွင်း ႁဵတ်းႁႂ်ႈၶဝ်လၢပ်ႇ ႁႂ်ႈၶဝ်တွင်း ႁႂ်ႈၶဝ်ႁူႉဝႃႈ ႁဵတ်းမိူၵ်ႈတေႃႇၵူၼ်းမိူင်းၼႆႉ ဢမ်ႇလႆႈ ၵွႆ ႁႂ်ႈၶဝ်ႁူႉၵႂၢမ်းၶဝ်ၼႆႉ ၽႂ်လႂ်ႁဵတ်းမိူၵ်ႈတေႃႇၵူၼ်းမိူင်းၼႆႉ ၵွႆ ႁႂ်ႈၶဝ်ႁူႉဝႆႉၵႂၢမ်းၶဝ်ၼႆႉ။ မိူဝ်ႈၼႆႉ လုင်းသြႃႇမႃးလၢတ်ႈပၼ်ပိင်ႇၺႃႇၵူၼ်းမိူင်း သွၼ်ၵူၼ်းမိူင်း မီးၼီႈလူဝ်ႇလႆႈတႅၼ်း မီးၶႅၼ်ႉလူဝ်ႇလႆႈတွပ်ႇ ၼႃႇ။ ပေႃးမီးၼီႈလူဝ်ႇလႆႈတႅၼ်း ပေႃးဢမ်ႇတႅၼ်းၵေႃႈပဵၼ်ၼီႈ ပဵၼ်ၼီႈတႄႉတႄႉ ပိူၼ်ႈၶၢင်ႉၼေႃႈ။ ပေႃးမီးၶႅၼ်ႉလူဝ်ႇလႆႈတွပ်ႇ တွပ်ႇတႄႉတႄႉ ဢမ်ႇၸၢင်ႈႁဵတ်းႁိုဝ်ၼႆ ယႃႇပေဝႃႈ ၸၢင်ႈႁဵတ်းတိၵ်းတိၵ်းဢႃႉ ၸၢင်ႈႁဵတ်းတိၵ်းတိၵ်း ၸၢင်ႈႁဵတ်းၵူႈမဵဝ်း မၼ်းယူႇတီႈတူဝ်ႁဝ်း တေႁဵတ်းႁႃႉ ဢမ်ႇႁဵတ်း ၼၼ်ႉၵူၺ်း။ ဢၼ်ၼႆႉ လုင်းသြႃႇဢဝ်မႃးလၢတ်ႈၼႄသူၸဝ်ႈၼႆႉ ပေႃးသူၸဝ်ႈၶႂ်ႈႁူႉသိုၵ်းပိုၼ်းမၼ်းတႄႉတႄႉ တူၺ်းၼႂ်းသၢင် ၼႃႇ တူၺ်းၼႂ်းသၢင် ပေႃးၵႂၢမ်းမႃႇၼႆႉ ပိူၼ်ႈႁွင်ႉဝႃႈ ပႅမ်ႇမႃႇ ပႅမ်ႇမႃႇ တႅမ်ႈၶဝ်လိၵ်ႈမၢၼ်ႈၼႆႉ တႅမ်ႈဝႃႈ ပႅမ်ႇမႃႇသၢမ်ၸဝ်ႈၼႆႉၼႃႇ ပႅမ်ႇမႃႇသၢမ်ၸဝ်ႈ။ ပေႃးတႅမ်ႈလိၵ်ႈထႆးၵေႃႈ တႅမ်ႈဝႃႈ တရီးထဵပ်ႈၼႆႉၼႃႇ တရီးထဵပ်ႈ သိုၵ်းပိုၼ်းၶဝ်ၼႃႇ။ ပေႃးတႅမ်ႈၼႃႇ ၶဝ်ႈၵႂႃႇၼႆႉ တေလႆႈႁၼ် ဢၼ်ၸဝ်ႈပႃးၼႆႉတႄႉ မၼ်းပႆႇႁၼ်ၵမ်းလဵဝ် တေဝႃႈ သူလူဝ်ႇတူၺ်း လွင်ႈတရီးထဵပ်ႈၼၼ်ႉ သူတေလႆႈတူၺ်း ငဝ်ႈတေႃႇပၢႆ ၼႃႇ တူၺ်းငဝ်ႈတေႃႇပၢႆ သုတ်းသေ ၸင်ႇတွင်ႈႁၼ်ဝႃႈ ဢေႃႈ ၸဝ်ႈၼႆႉၼႆႉ ပဵၼ်ၸဝ်ႈဢၼ် တႃႇၸွႆႈၵူၼ်းမိူင်းႁဝ်းတႄႉတႄႉ ၼႃႇ တႃႇၸွႆႈၵူၼ်းမိူင်းႁဝ်းတႄႉတႄႉ။ မိူဝ်ႈၵွၼ်ႇၵေႃႈ မၼ်းမီးၼႃႇ ဢၼ်ပေႉၵိၼ်ၵူၼ်းမိူင်းၼႆႉ ၵေႃႈၶဝ်ၸဝ်ႈၼႆႉ ၶိုၼ်းၵႂႃႇ ႁႅမ်ပႅတ်ႈဝၢၼ်ႈမိူင်းမၼ်းႁေလႄႈ တူၵ်းသုမ်းၵႂႃႇ။ ပေႃးတူၺ်းၼႂ်းၼင် ပေႃးတူၺ်းၼႂ်းယုၵ်ႉသိၼ်ႇထႆးၼႃႇ ပေႃးတူၺ်းၼႂ်း ၶဝ်ႈၵႂႃႇၼႂ်းယူႇထုပ်ႉ ႁဵတ်းမၢၼ်ႈၵေႃႈလႆႈ ၶႅၼ်းၵျႃႉလႃႈ ႁဵတ်းဢႃႈ ပေႃးၵႂႃႇတူၺ်းၼႂ်းယူႇထုပ်ႉၼႆႉ တႅမ်ႈဝႃႈ ၽြႃးလၢမ်း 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 ၽြႃးလၵ်း ၼႆၼႃႇ သူၸဝ်ႈတေႁၼ်ၼႃႇ။ ပေႃးသူၸဝ်ႈမေႃၵႂၢမ်းထႆး ပေႃးသူၸဝ်ႈမေႃထွမ်ႇၵႂၢမ်းထႆး သိုၵ်းပိုၼ်းဢၼ်ၼႆႉ သိုၵ်းပိုၼ်းဢၼ်လုင်းသြႃႇမႃးလၢတ်ႈတူဝ်မိူဝ်ႈၼႆႉ လူဝ်ႇလႆႈတူၺ်း ၶၢဝ်းတၢင်း လုင်းသြႃႇတူၺ်းတင်းလိူၼ်တင်းလိူၼ်ၼႃႇ တေႃႇထိုင်ပေႃးယဝ်ႉၼေႃႈ တႅမ်ႈဝႃႈ ၽြႃးလၢမ်း ၽြႃးလၵ်း ၼႆၼႃႇ။ ပေႃးသူၸဝ်ႈတႅမ်ႈၶဝ်ႈၵႂႃႇၼႂ်းယူႇထုပ်ႉ တူၺ်းဢဝ်တွၼ်ႈထီႉၼိုင်ႈ တေႃႇထိုင်ပေႃးသုတ်းလႄႈ တူၺ်း ၽြႃးလၢမ်း ၽြႃးလၵ်း တူၺ်း မၼ်းလူဝ်ႇတူၺ်း မၼ်းၵဵဝ်ႇၶွင်ႈၵၼ် တင်းဢၼ် ၶုၼ်သၢင်သၢမ်ၸဝ်ႈ လႄႈတင်း ၸဝ်ႈယသေႉ ၸီႇဝ လႄႈတင်း ၽြႃးလၢမ်း ၽြႃးလၵ်း မၼ်းမိူၼ်ၸိူင်ႉယႂ်းၵုင်ႇၵၢဝ်ၶႃႈ သူၸဝ်ႈတူၺ်းၵႂႃႇ မိူၼ်ၸိူင်ႉယႂ်းၵုင်ႇၵၢဝ်။ ၵူၺ်းၵႃႈ ပေႃးသူၸဝ်ႈၵႂႃႇတူၺ်းၼႂ်း သိုၵ်းပိုၼ်းၸဝ်ႈယသေႉ ၸီႇဝတႄႉ သူတေဢမ်ႇႁၼ် လွင်ႈဢၼ်မဵဝ်းၸိူင်ႉၶႃႈလၢတ်ႈၼႆႉ။ ပေႃးဝႃႈသူၸဝ်ႈတူၺ်း ပိုၼ်းၸဝ်ႈယသေႉ ၸီႇဝယဝ်ႉၼႆ လူဝ်ႇသိုပ်ႇတူၺ်းထႅင်ႈပိုၼ်း ၽြႃးလၢမ်း ၽြႃးလၵ်း။ ပေႃးၸိူင်ႉၼၼ် သူၸဝ်ႈၸင်ႇတွင်ႈၵႆႉႁၼ် လွင်ႈဝႃႈ ၸဝ်ႈပႃးၼႆႉၼႆႉ ဢၼ်တီႈၶႃႈယိပ်းႁႂ်ႈၼႄသူၸဝ်ႈၼႆႉ ၸဝ်ႈႁူဝ်ၸၢင်ႉၼႆႉၼႃႇ မၼ်းမီးၽွၼ်းလီတေႃႇၵူၼ်းမိူင်းႁဝ်းၸိူင်ႉႁိုဝ်။ မိူဝ်ႈၵူၼ်းမိူင်းႁဝ်းၺႃးလွင်ႈၶီႇၼဵတ်ႉတဵၵ်းတဵင် ပိူၼ်ႈႁဵတ်းဢၼ်တြႃးတီႈႁဝ်းၼႆႉ ႁဝ်းတေလႆႈတွပ်ႇတႅၼ်းၸိူင်ႉႁိုဝ်ၼႆ မၼ်းၸဝ်ႈ ပိူၼ်ႈသွၼ်ဝႆႉၼႂ်းၼၼ်ႉ။ မၼ်းပဵၼ်သိုၵ်းပိုၼ်း ၶုၼ်သၢင်ၶဝ်ၼႃႇ ပဵၼ်သိုၵ်းပိုၼ်းၶုၼ်သၢင်။ ပေႃးၵႂၢမ်းတႆးဝႃႈၶုၼ်သၢင် ပေႃးၵႂၢမ်းမၢၼ်ႈဝႃႈပျႅမ်ႇမႃႇၼႃႇ။ ပေႃးထႆးၼႆႉ ၶဝ်ႁွင်ႉ ตรีเทพ ၼႃႇ မီးพระพรหม မီးพระวิษณุ မီးพระศิวะ သၢမ်ၸဝ်ႈၼၼ်ႉ။ ပေႃးၽႂ်ၶႂ်ႈတူၺ်းၼႃႇ လူဝ်ႇတူၺ်း တူၺ်းဢဝ်ႁႂ်ႈလႆႈတၢင်းႁူႉ။ တူၺ်းၼႂ်းယူႇထုပ်ႉၼႆႉ သူၸဝ်ႈလူဝ်ႇတူၺ်းၼႆႉ သၢမ်ၵူၵ်းၼႃႇ သၢမ်ၵူၵ်းၼႆႉ လူဝ်ႇတူၺ်းၼမ်ၼမ်။ ယဝ်ႉၵေႃႈ တႅမ်ႈ ၸူးမူင်းၼႆႉၼႃႇ ၸူးမူင်း ဢၼ်ၼႆႉၵေႃႈ လူဝ်ႇတူၺ်းၼမ်ၼမ်။ ယဝ်ႉၵေႃႈ တႅမ်ႈ သုၼ်းပိင်းၼႃႇ သုၼ်းပိင်း လူဝ်ႇတူၺ်းၼမ်ၼမ်။ သၢမ်ဢၼ်ၼႃႇၼႃႇ သၢမ်ၵူၵ်း ၸူးမူင်း သုၼ်းပိင်း ယဝ်ႉၵေႃႈ မႃးတူၺ်း ၽရၢမ်းၽရၵ်ႉၼႃႇ သီႇဢၼ်။ ႁႃႈဢၼ် တူၺ်းပိုၼ်း ၸဝ်ႈယသေႉ ၸီႇဝ ၼႆႉၼႃႇ ႁႃႈဢၼ်ၼႆႉ လုင်းသြႃႇတူၺ်း။ ၼင်ၶႄႇၵေႃႈ လုင်းသြႃႇတူၺ်းၼမ်ၼႃႇ ၼင်ၶႄႇၵေႃႈ တူၺ်းၼမ်ၼႃႇ ၼႃႇ။ မိူၼ်ၸိူင်ႉၼင်ႇ မင်းၵွၼ်းယုၵ်ႉၼႆႉ တူၺ်းတင်းသၢမ်ဢၼ်ၼၼ်ႉ မင်းၵွၼ်းယုၵ်ႉ မင်းၵွၼ်းယုၵ်ႉ မႃးၵဝ်ႇၵဝ်ႇၵေႃႈတူၺ်းယဝ်ႉ မႃးၽၢၵ်ႈထီႉသွင်ၵေႃႈတူၺ်းယဝ်ႉ ဢၼ်သလႅင်းမႂ်ႇတူဝ်လဵဝ်ၵေႃႈတူၺ်း။ ပေႃးတူၺ်း ပိူၼ်ႈသွၼ်ၼႂ်းၼၼ်ႉၼၼ်ႉ မၼ်းပဵၼ်ပိုၼ်းဢၼ်တႄႉမၼ်းၼႃႇ ပဵၼ်ပိုၼ်းဢၼ်တႄႉ မၼ်းပဵၼ်မႃးမိူဝ်ႈၵွၼ်ႇႁႂ်ႈလႄႈ ၶဝ်သမ်ႉႁဵတ်းၵႄႈ လၢႆးၵႄႈ ႁဵတ်းၸိူင်ႉၵႄႈၼႆႁႄႉ ပိူၼ်ႈဢဝ်ၶိုၼ်းမႃးသွၼ်ၵူၼ်းႁဝ်း ဢဝ်မႃးလၢတ်ႈၼႄၵူၼ်းႁဝ်း။ မိူၼ်ၸိူင်ႉႁဝ်းၶႃႈတႄႉသမ်ႉ တူဝ်လဵဝ်ၼႆႉပဵၼ်ၵူၼ်းၼေႃႈ လၢႆးယူႇလၢႆးၵိၼ် တႃႇတေႁႃၵိၼ်ႁႃယမ်ႉ မိူဝ်ႈႁဝ်းၶႃႈပဵၼ်ၵူၼ်းလီလီ ႁႃၵိၼ်ႁႃယမ်ႉလဵင်ႉၸႂ်ႁဝ်း ပေႃးႁဝ်းသမ်ႉၺႃးပိူၼ်ႈၼိၵ်ႈၸၢၵ်ႈႁဝ်း ပေႉၵိၼ်ႁဝ်း ႁဝ်းသမ်ႉႁဵတ်းႁိုဝ် လူဝ်ႇလႆႈႁဵတ်းၸိူင်ႉႁိုဝ် တွပ်ႇတႅၼ်းၶဝ်ၸိူဝ်းၼၼ်ႉ ပိူၼ်ႈၼႄဝႆႉလၢႆးမၼ်းၼေႃႈ လၢႆးတွပ်ႇတႅၼ်းမၼ်း မၼ်းမီးၵူႈမဵဝ်းၼႃႇ။ ဢၼ်ၶေႃႈႁူဝ်ၶေႃႈတႄႉ လုင်းသြႃႇဝႃႈမိူဝ်ႈၵႆႈၼၼ်ႉၼႃႇ ဢမ်ႇၸၢင်ႈႁဵတ်းႁိုဝ်ၶႃႈ ဢၼ်ဝႃႈၼၼ်ႉ မၼ်းလီလၢတ်ႈလႃးလႃး ယႃႇပေလၢတ်ႈလႃးလႃး ဢမ်ႇၸၢင်ႈႁဵတ်းႁိုဝ်ၼႆ မၼ်းၸၢင်ႈႁဵတ်းၶႃႈ။ တေႁဵတ်းႁႃႉဢမ်ႇႁဵတ်း မၼ်းယူႇတီႈတူဝ်ႁဝ်းၸႂ်ႁဝ်းၼႆႉၼႃႇ။ ဢမ်ႇၸၢင်ႈႁဵတ်းႁိုဝ်ၼႆ ယႃႇပေလၢတ်ႈထႅင်ႈၼႂ်းၵႃႈၼႃႈၼႆႉ။ ၵူၺ်းၵႃႈ လၢႆးႁဵတ်းၼႆႉ ပေႃးႁဝ်းဢမ်ႇပႆႇႁူႉ ႁဝ်းလူဝ်ႇႁႃၼႃႇ ႁဝ်းလူဝ်ႇႁႃႁႂ်ႈႁူႉ။ ပေႃးႁဝ်းႁူႉယဝ်ႉ ၸႅင်ႈလႅင်းယဝ်ႉၼႆ ႁဝ်းတေႁဵတ်းႁႃႉဢမ်ႇႁဵတ်း မၼ်းယူႇတီႈတူဝ်ႁဝ်းၵူၺ်းၼႃႇ။ ပေႃႈသြႃႇ ယူႇတီႈလႂ်ၶႃႈ။ ယူႇၵဵင်းမႆႇၶႃႈ။ ဢၼ်ၼႆႉ ၵႂၢမ်းဝႆႉၵေႃႈမီးၼႆႉ ၵႂၢမ်းဝႆႉ လွတ်ႈၼမေႃးတသ်သ သၢမ်ၵမ်းၼႃႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢူမ်း သီႇၶၼေႇသႃႇယ ၼမႁ။ ဢူမ်း သီႇၶၼေႇသႃႇယ ၼမႁ။ ဢူမ်း သီႇၶၼေႇသႃႇယ ၼမႁ။ မႁႃႇထဵပ်ႈ မႁႃႇထဵပ်ႈ မႁႃႇထဵပ်ႈ။ မႁႃႇရႃႇၸႃႇ မႁႃႇရႃႇၸႃႇ မႁႃႇရႃႇၸႃႇ။ ผู้ยิ่งใหญ่ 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 เทพแห่งความสำเร็จ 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 สาธุ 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 ဢၼ်ၼႆႉ ၵူဝ်းၵႆႇလႆႈယူႇၵူႈၵေႃႉၶႃႈ။ ပေႃးႁဵတ်းၵေႃႇသၢင်ႈ ႁဵတ်းလၵ်းသမ်ႇမႃႇၼႆၵေႃႈ ပိင်ႇၺႃႇလီၼႃႇ ပိင်ႇၺႃႇလီ။ ပေႃးပဵၼ်ၵူၼ်းႁဵတ်းပၢႆးမွၼ်းၼႆၵေႃႈ ပိင်ႇၺႃႇလီ။ ပေႃးပဵၼ်ႁူင်းႁဵၼ်းၼႆၵေႃႈ ႁူင်းႁဵၼ်းတီႈဢၼ်ပိူၼ်ႈႁဵတ်းဝႆႉၼႂ်းႁူင်းႁဵၼ်းၼၼ်ႉၵေႃႈ လုၵ်ႈဢွၼ်ႇႁဵၼ်းတီႈၼၼ်ႈၼၼ်ႉ လႆႈဝႃႈပဵၼ်ၵၢၼ်ႁဵၼ်းလီ ၽၢႆႇၵၢၼ်ႁဵၼ်းၵၢၼ်သွၼ်လီ ၽၢႆႇပိင်ႇၺႃႇလီ ၸိူင်ႉၼႆၶႃႈ။ ပေႃးပဵၼ်ၵူၼ်း တင်ႈပဵၼ်ၶွမ်ႇပၼီႇၼႃႇ တင်ႈပေႃႇရိသတ်း တင်ႈၶွမ်ႇပၼီႇ တင်ႈလူင်းဢလၢင်း ႁဵတ်းလွင်ႈပၢႆးမၢၵ်ႈမီး ၸိူင်ႉၼႆၵေႃႈ ႁဵတ်းဝႆႉၵေႃႈလီ။ ပေႃးဝႃႈႁဝ်းတေလႆႈၸႂ်ႉပိင်ႇၺႃႇ ပူၵ်းပွင်ႁူင်းငၢၼ်းႁဝ်း ပူၵ်းပွင်ၶွမ်ႇပၼီႇ ပေႃႇရိသတ်းႁဝ်း ၵူၼ်းငၢၼ်းႁဝ်း ၵူၼ်း လုၵ်ႈၼွင်ႉႁဝ်း တေလႆႈမီးပိင်ႇၺႃႇ တေႁဵတ်းႁိုဝ်ပႃးၵၼ် ၶိုၼ်ႈယႂ်ႇမႂ်ႇသုင် ႁဵတ်းႁိုဝ်ပႃးၵၼ် ဢွင်ႇမၢၼ်လႆႈၼႆႉ မၼ်းတေမီးပိင်ႇၺႃႇ။ ၸင်ႇဝႃႈပဵၼ်ၽၢႆႇပိင်ႇၺႃႇ ၵေႃႈပဵၼ်ပိင်ႇၺႃႇ ဢထႃႇရသ 18 ပိူင်ၼၼ်ႉ ၵူႈမဵဝ်းမဵဝ်း ၵူႈပၢႆးပၢႆးၼၼ်ႉၵေႃႈ မၼ်းပဵၼ်ၽၢႆႇပိင်ႇၺႃႇ။ ပေႃးပဵၼ်မိူင်းတႆးႁဝ်းၵေႃႈ ၶႂ်ႈမိူၼ်ၸိူင်ႉၼင်ႇဝႃႈ သုရသဝတီ သုရသတီၼႃႇ သုရသဝတီၼႆႉ ၸိုဝ်ႈဢၼ်လဵဝ်ၵၼ် ၵူၺ်းၵႃႈ ၼႂ်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ သုရသဝတီ ၼႃႇ။ တႄႇတီႈမိူင်းတႆးၼႆႉ ၶဝ်တႅမ်ႈဝႃႈ တူၵ်းၶၢႆပႅတ်ႈ မၼ်းပဵၼ် သုရသတီ ပႅတ်ႈဢႃႉ။ ၼၢင်းသုရသတီၼႆႉ ၶဝ်တႅမ်ႈၵႃႈၼၼ်ႉၵူၺ်း။ တီႈၼႂ်းမိူင်းထႆးၼႆႉ ပိူၼ်ႈတႅမ်ႈဝႃႈ သုရသဝတီ မၼ်းပႃးဝႃႉထႅင်ႈတူဝ် သုရသဝတီ မႄႈၼၢင်းသုရသဝတီၼႃႇ။ ဢၼ်ၼႆႉၵေႃႈ ပဵၼ်ၽၢႆႇပိင်ႇၺႃႇ ၽၢႆႇတၢင်းႁူႉမိူၼ်ၵၼ်ၼႃႇ။ မီးယူႇၼႂ်းမိူင်းထႆးၵေႃႈ ၵူၺ်းၵႃႈ ဢၼ်ၼႆႉသမ်ႉလင်လိူဝ် ဢၼ်ႁဝ်းယုၵ်ႉၶိုၼ်ႈမႃးၼႆႉလင်လိူဝ်ၼႃႇ။ ပေႃးဝႃႈၼၢင်းသုရသဝတီၼႆႉ မၼ်းပဵၼ်သြႃႇၵေႃႉၼႆႉၶႃႈ။ ၵေႃႉၼႆႉလႄႈ ၵႂႃႇႁဵၼ်းပိင်ႇၺႃႇဢဝ်တီႈၼၼ်ႈမႃးၶႃႈၼႃႇ။ ၼႃႇ မၼ်းၸဝ်ႈၼႆႉ ဢမ်ႇလႆႈၵိူတ်ႇမႃးၸိူင်ႉၵူၼ်းၶႃႈ၊ ဢမ်ႇလႆႈၵိူတ်ႇမႃး။ ၶုၼ်သၢင်ၼႆႉ သီဢဝ်ၶႆးဢူၵ်းၼႆႉႁေလႄႈ ဝၢင်းလူင်းၼိူဝ်မၢၵ်ႇႁိၼ်ၸိူဝ်းၼႆႉၼႃႇ၊ သီဢဝ်ၶႆးဢူၵ်းၼႆႉ ဝၢင်းလူင်းၼိူဝ်မၢၵ်ႇႁိၼ် ႁေၵေႃႈ ဢဝ်ၼမ်ႉၸိုမ်းသႅင်ၼႆႉႁူတ်းၶႃႈ။ ပဵၼ်မႃးၵူၼ်းၸၢႆးၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉ ပေႃးတူၺ်းသိုပ်ႇပိုၼ်းၵေႃႈ သူၸဝ်ႈတေႁူႉၵူၺ်းၼႃႇ။ ပေႃးႁဝ်းၶႂ်ႈႁူႉ ႁဝ်းၵေႃႈတူၺ်းသိုပ်ႇပိုၼ်း မိူၼ်ၸိူင်ႉလုင်းသြႃႇလၢတ်ႈၼၼ်ႉၼႃႇ။ ဢၼ်လုင်းသြႃႇၸီႉၼႄသူၸဝ်ႈ ၼႄႉၼမ်းသူၸဝ်ႈတူၺ်းၼႆႉ တေလႆႈတူၺ်း။ ပေႃးၶႂ်ႈႁူႉမိူၼ်ၸိူင်ႉလုင်းသြႃႇၼႆႉ တူၺ်းသၢမ်ၵူၵ်းၼႃႇ၊ တႅမ်ႈၶဝ်ႈၵႂႃႇၼႂ်းယူႇထုပ်ႉ တူၺ်းသၢမ်ၵူၵ်း တူၺ်းတေႃႇပေႃးယဝ်ႉ၊ တူၺ်းၵဝ်ႈပႅၼ်ႇ 10 ပႅၼ်ႇၵႂႃႇ တူၺ်းသၢမ်ၵူၵ်း။ ပေႃးတူၺ်းသၢမ်ၵူၵ်းၵေႃႈ တူၺ်းသုၼ်းပိင်း သုၼ်းပိင်း၊ ပေႃးတူၺ်းသုၼ်းပိင်းၵေႃႈ တူၺ်းၸူးမူင်းၼႃႇ ၸူးမူင်း။ ပေႃးတူၺ်းၸူးမူင်းယဝ်ႉၼႆ ၸင်ႇၵွႆႈမႃးတူၺ်း တရီထဵပ်ႈ တရီထဵပ်ႈ။ ပေႃးတူၺ်းတရီထဵပ်ႈ ၸင်ႇၵွႆႈမႃးတူၺ်းၽရၢမ်းၽရၵ်ႉ။ ပေႃးသူၸဝ်ႈတူၺ်းၼႆ မၼ်းတေပွင်ႇၸႂ်ဝႃႈ ဢေႃႈ ပဵၼ်ၵူၼ်းမႃးၼႂ်းမိူင်းၵူၼ်းၼႆႉ ႁဝ်းပဵၼ်ၵူၼ်းမႃး ႁဝ်းၵိူတ်ႇပဵၼ်ၵူၼ်းၼႆႉ ႁဝ်းလူဝ်ႇလႆႈယူႇသဝ်းၸိူင်ႉႁိုဝ် လႄႈ ႁဝ်းလုၵ်ႉၵႃႈလႂ်ႁိုဝ် ပဵၼ်မႃးၵူၼ်းႁဝ်း ၼႂ်းပၵ်းပိူင်ၵူၼ်း ၼႂ်းလွင်ႈၼီႇတိၵူၼ်းႁဝ်း ပိူၼ်ႈႁွင်ႉဝႃႈ လေႃးၵၼီႇတိၼၼ်ႉၼႃႇ။ ၼီႇတိၵူၼ်းႁဝ်း လၢႆးႁဵတ်းလၢႆးသၢင်ႈၵူၼ်းႁဝ်းၼႆႉ ႁဵတ်းၸိူင်ႉႁိုဝ် လွင်ႈယူႇလွင်ႈၵိၼ် လွင်ႈႁဵတ်းလွင်ႈသၢင်ႈ လွင်ႈၵူႈပၢႆးပၢႆးၼၼ်ႉၼႃႇ ၶဝ်ၸဝ်ႈတေသွၼ်ဝႆႉၼႂ်းၼႆႉၶႃႈၼႃႇ။ ၶဝ်ၸဝ်ႈသွၼ်ဝႆႉၼႂ်းၼႆႉၶႃႈ။ မၼ်းပဵၼ်ၵႂၢမ်းတႆးဝႃႈ လေႃးၵၼီႇတိ၊ မၼ်းပဵၼ်လွၵ်းလၢႆး ပုၼ်ႈတႃႇယူႇလွတ်ႈ လႄႈ ယူႇၵေႃႈ ၶျၢမ်းသႃႇၼႂ်းလေႃးၵၼႃႇ၊ ၶျၢမ်းသႃႇၼႂ်းလေႃးၵ။ လေႃးၵီႇၵတ်းယဵၼ် ဢၼ်မုၼ်ၸၢင်းဝႃႈၼၼ်ႉၼႃႇ၊ မုၼ်ၸၢင်းပႃးႁဵတ်းပပ်ႉဢွၵ်ႇမႃး။ မိူဝ်ႈလဵဝ်ၼႆႉ ပပ်ႉမၼ်းပေႃးမီးထိုင်မၢႆ 12 13 မႃးယဝ်ႉ။ မုၼ်ၸၢင်းတႅမ်ႈပပ်ႉၶၢႆ လေႃးၵီႇၵတ်းယဵၼ်ၼႃႇ၊ ၸိုဝ်ႈၸဝ်ႈတႅမ်ႈဝႆႉၼႃႇ လေႃးၵီႇၵတ်းယဵၼ်။ လေႃးၵၼီႇတိၼႆႉၵေႃႈ ၼီႇတိၼႆႉပဵၼ်လၢႆးၼႃႇ၊ လေႃးၵၼႆႉၵေႃႈ ပဵၼ်မိူင်းဢၼ်ႁဝ်းယူႇသဝ်းၼႃႇ။ ဢၼ်ၼႆႉ ပေႃးတူၺ်းဝီႇတီႇဢူဝ်ႇ ဢၼ်ၸိူင်ႉလုင်းသႅၼ်ၼႄႉၼမ်းၼႆႉၵေႃႈ သူၸဝ်ႈတေလႆႈႁူႉ လႆႈပိင်ႇၺႃႇ လႆႈႁူႉဝႃႈ ဢေႃႈ ၼႆႉမၼ်းပွင်ႇမႃးၵမ်းလဵဝ် မၼ်းပွင်ႇမႃးၼႂ်းၸႂ်ႁဝ်း ၼႂ်းဢွၵ်းဢေႃႁဝ်းဢႃႈ။ ပေႃးႁဝ်းတူၺ်း ႁဝ်းၵေႃႈပွင်ႇၸႅင်ႈလႅင်းၸႂ်ၼႃႇ။ ပေႃးၸူးလုင်းသႅၼ်လၢတ်ႈ ဢၼ်ၵေႃႈလၢတ်ႈယဝ်ႉလႄႈ ၼမ်ၼႃႇၼေႃႈ။ ပေႃးႁဝ်းၶႂ်ႈပွင်ႇၸႅင်ႈလႅင်းၸႂ် ႁဝ်းလူဝ်ႇတူၺ်း ဢၼ်လုင်းသႅၼ်လၢတ်ႈၼႆႉ မၼ်းတေလႆႈပွင်ႇၸႅင်ႈလႅင်းၸႂ်ၼႃႇ။ လွင်ႈပူၵ်းပွင်ၽဝ လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈမၢၵ်ႈမီး လွင်ႈပိင်ႇၺႃႇ ၵူႈပၢႆးပၢႆး ၵေႃႈမီးၼႂ်းၼၼ်ႉၶႃႈ။ တူၺ်းၸမ်တူၺ်းၶႃႈၼႃႇ သၢမ်ၵူၵ်းၼႃႇ။ ပေႃးသၢမ်ၵူၵ်းၵေႃႈ တူၺ်းသုၼ်းပိင်းၼႃႇ။ ပေႃးသုၼ်းပိင်းၵေႃႈ တူၺ်းၸူးမူင်း၊ ပေႃးတူၺ်းၸူးမူင်းၵေႃႈ တူၺ်းတရီထဵပ်ႈ၊ တရီထဵပ်ႈ မႃးတူၺ်းၽရၢမ်းၽရၵ်ႉ ၶႃႈၼႆႉၼႃႇ။ တႅမ်ႈၶဝ်ႈၵႂႃႇၼႂ်းယူႇထုပ်ႉ တူၺ်းၼႂ်းယူႇထုပ်ႉၶႃႈၼႃႇ။ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ဢဝ်ႁူဝ်ၶေႃႈ ပိင်ႇၺႃႇၶႅမ်ႉၶႅမ်ႉ ၼႆႉ တႄႉတႄႉ တေမီးၼႂ်းပပ်ႉလိၵ်ႈၵၼ်ၼႆႉ ပေႃးဝႃႈ လုင်းသြႃႇၶၢႆပပ်ႉလိၵ်ႈ ပေႃးဝႃႈ ဢၼ်တႅမ်ႈဝႆႉၼႂ်းပပ်ႉလိၵ်ႈၵေႃႈမီး ပေႃးတေပႂ်ႉႁႂ်ႈသူၸဝ်ႈမႃးသိုဝ်ႉ ပပ်ႉၵျၢမ်းပိုၼ်းလေႃးၵၼႆႉ ႁၢမ်ႈၵူၼ်းသိုဝ်ႉၵႄႇ ၼၼ်ႉၼပ်ႉတေမီးၵူၼ်းႁူႉ ယဝ်ႉၵေႃႈ ဢၼ်ၼႆႉႁၢမ်ႈ သြႃႇၸဝ်ႈၼႆႉသမ်ႉ သြႃႇၶူးလူင် ဝဵင်းၸဝ်ႈဝုၼ်ႇၼေႃႈ ၽႃၶမ်းၼႆႉ ၸိုဝ်ႈၸဝ်ႈ မၼ်းၸင်ႇမႃးယွၼ်းႁဝ်း ႁႂ်ႈႁဝ်းဢွၵ်ႇလၢႆးၵၢၼ်ဢၼ်ၼႆႉ ႁဝ်းၵေႃႈလႆႈလၢတ်ႈဢွၵ်ႇၵႂႃႇၼႃႇ။ မၼ်းၸဝ်ႈၼႆႉ ၵိူတ်ႇဝၼ်းၸၼေႇၼႃႇ။ ယဝ်ႉၵေႃႈ ၸဝ်ႈယွၼ်းႁႂ်ႈလၢတ်ႈ လၢႆးၵၢၼ်ႁဝ်းၵေႃႈ တေလၢတ်ႈပၼ်။ မိူဝ်ႈၼႆႉ ႁဝ်းၶႃႈလႆႈလၢတ်ႈၵႂႃႇ တႃႇပုၼ်ႈပုၼ်ႈၽွၼ်း ႁဝ်းၶႃႈၵေႃႈလၢတ်ႈယဝ်ႉ။ ႁဵတ်းႁိုဝ်ဢမ်ႇႁဵတ်း မၼ်းယူႇတီႈတူဝ်သူၸဝ်ႈ။ ၵမ်ၸႂ်သူ ၵမ်ၸႂ် ယူႇတီႈတူဝ်ၸႂ်သူၸဝ်ႈ တေႁဵတ်းႁႃႉဢမ်ႇႁဵတ်း ဢၼ်ဝႃႈၼႃႇ လၢတ်ႈၼႄလၢႆးမၼ်း။ ၵူၺ်းၵႃႈ ၶေႃႈၵႂၢမ်းဢၼ်ဝႃႈ မၼ်းၸၢင်ႈႁဵတ်းႁိုဝ် ဢၼ်ဝႃႈၼၼ်ႉ ယႃႇပေလၢတ်ႈထႅင်ႈ။ မၼ်းတိုၼ်းမီးလၢႆးႁဵတ်းမၼ်း။ ပေႃးလၢတ်ႈၵေႃႈ ႁူႉၵႃႈမီးလၢႆးႁဵတ်း၊ ပေႃးမီးလၢႆးလၢတ်ႈၵေႃႈ မီးလၢႆးႁဵတ်း၊ ပေႃးလၢတ်ႈလႆႈ ႁူႉၵႃႈမီးလၢႆးႁဵတ်းလႆႈၼႆႉ မၼ်းႁဵတ်းလႆႈၵူႈမဵဝ်းၶႃႈၼႃႇ။ ၶႃႈမႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ၵူႈၵေႃႉ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။